မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းႁဝ်းၶႃႈတင်းသဵင်ႈၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ တေမီးတင်းၶၢဝ်ႇ သိုၵ်းထႆးၵူၼ်းၵႃႉယႃႈ ပိုတ်းယိုဝ်းၵၼ်တီႈလႅၼ်လိၼ်တႆးထႆး။ မိူဝ်ႈၼႂ်းဝၼ်းထီႉ 19 လိူၼ်ၸူႇလၢႆႇ 2026 တုတိယလိူၼ် 8 မႂ်ႇ 5 ၶမ်ႈ ပီတႆး 2120 ၼီႈ သိုၵ်းထႆးဢၼ်ဢွၵ်ႇလဵပ်ႈယၢမ်းၸွမ်းပိုၼ်ႉတီႈဝၢၼ်ႈပၢင်ၼႂ်း ဢိူင်ႇမလိၵႃႇ ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇၼၼ်ႉ လႆႈမီးလွင်ႈပိုတ်းယိုဝ်းၸွမ်းၵူၼ်းတေႃႉသူင်ႇယႃႈမဝ်းၵမ် မွၵ်ႈ 5 မိၼိတ်ႉသေလႄႈ ၵူတ်ႇထတ်းတီႉၺွပ်းလႆႈယႃႈမႃႉႁူမ်ႈတင်းမူတ်း 150,000 မဵတ်ႉလႄႈ ယႃႈလမ် 17.6 ၵီႇလူဝ်ႇၵရမ်ႇ ဢိၵ်ႇတင်းၵွင်ႈသၢင်းၵႅတ်ႉၼိုင်ႈလဝ်း ၵူၼ်းတေႃႉသူင်ႇတႄႉ ပၢႆႈလွတ်ႈၵႂႃႇလႆႈၼႆၶႃႈ။ တေႃႈၼင်ႇၼၼ် မိူဝ်ႈၼႂ်းဝၼ်းထီႉ 17 လိူၼ်ၸူႇလၢႆႇ 2026 တီႈၼႂ်းပိုၼ်ႉတီႈဝၢၼ်ႈၵႄးၼွႆႉ ဢိူင်ႇမိူင်းၼႃႉ ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇၼၼ်ႉၵေႃႈ သိုၵ်းထႆးလႄႈၵူၼ်းတေႃႉသူင်ႇယႃႈမဝ်းၵမ် လႆႈမီးလွင်ႈပိုတ်းယိုဝ်းၵၼ်မွၵ်ႈ 5 မိၼိတ်ႉသေ ၵူတ်ႇထတ်းတီႉၺွပ်းလႆႈယႃႈမႃႉႁူမ်ႈတင်းမူတ်း 7,780,000 မဵတ်ႉၼႆၶႃႈဢေႃႈ။ ၼွၵ်ႈလိူဝ်သေၼႆႉ ၽိူဝ်ႇထိုင်မႃးၼႂ်းဝၼ်းထီႉ 19 လိူၼ်ၸူႇလၢႆႇ 2026 ၽၢႆႇတၢင်းသိုၵ်းထႆး ၸင်ႇဢွၵ်ႇလဵပ်ႈယၢမ်းၵူတ်ႇထတ်းၼႂ်းပိုၼ်ႉတီႈ ဢၼ်မီးလွင်ႈပိုတ်းယိုဝ်းၵၼ်ၼၼ်ႉ ႁႂ်ႈတႅတ်ႈတေႃးထႅင်ႈၵမ်းၼိုင်ႈၼႆသေ သမ်ႉၵႂႃႇၵူတ်ႇထတ်းထူပ်းႁၼ်ယႃႈမႃႉထႅင်ႈ 880,000 မဵတ်ႉၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းႁဝ်းၶႃႈတင်းသဵင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။